ဢူဝ်း ယၢဝ်းတႄႉတႄႉၶႃႈၼႄႈ ၼေႃႈ။ ဢေႃႈ သဵင်ပီႈၼွင်ႉပွၵ်ႉသွင်ၶႃႈလူး။ ဢေႃႈ ၶၢင်ႈလီသွႆးငၢမ်းတႄႉတႄႉလႄႈၶႃႈ။ လင်ဢႃႈ။ သဵင်သွင် ဢႃႈႁႃႈ ၶဝ်ႈၼဵဝ်ၼမ်ၽူတ်ႉဢႃႈ။ ဢေႃႈ ပေႃးလၢႆးၵႃႈ ပၼ်ႇၵွင်မႄႈဝၢၼ်ႈႁဝ်းၶႃႈ ယဝ်ႉတူဝ်ႈၵႂႃႇယဝ်ႉၼႆၸိုင် တေမီးလၢႆးႁႆႇၵွင် ၼႄတၢင်းႁၢင်ႈလီၼႆၶႃႈၼေႃႈ။ လၢႆးဝႆးၼိုင်ႈပုၵ်ႈ မွင်းဝႆးၼိုင်ႈပုၵ်ႈ မွင်းထိူင်းၼိုင်ႈပုၵ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၵိၼ်ဝေးလႃးၶႃႈၼေႃႈ။ ၶေႃႁႂ်ႈၶွပ်ႈၶုမ်ဝေးလႃးၵၼ် တႄႇဝႃႈ လၢႆးၵၢၼ်ၼႆႉ ပေႃးဢမ်ႇၶူပ်းမဵဝ်းမၼ်း ၸင်ႇယဝ်ႉပၢတ်ႈၵွင်ၼႆၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ လၢႆးႁႆႇၵွင် ၼႄတၢင်းၵျႃႉၼၼ်ႉ ပဵၼ်လၢႆးၵၢၼ်သုတ်းထၢႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမီး တၢင်းၵွင်ၵမ်ၵၢၼ် တေမီးသူးရၢင်းဝၼ်းၼမ်ႉၸႂ်ၼႆၶႃႈၼေႃႈ။ ပီႈၼွင်ႉပွၵ်ႉၸဵတ်းႁဝ်း ပီႈၼွင်ႉပွၵ်ႉၼိုင်ႈႁဝ်း ႁၢင်ႈႁႅၼ်းတူဝ်ဝႆႉသေၵမ်းၶႃႈ။ ပီႈၼွင်ႉပွၵ်ႉၼိုင်ႈၶႃႈၼေႃႈ။ ပေႃးပီႈၼွင်ႉပွၵ်ႉၼိုင်ႈယဝ်ႉ ပီႈၼွင်ႉပွၵ်ႉၸဵတ်း ႁၢင်ႈႁႅၼ်းဝႆႉၶႃႈ။ ဢဝ် ပွၵ်ႉ 10 ၸၢႆးၵလိင်ႇတႃႉလႄႈ ၼၢင်းသႅင်ဢွင်ႇ မႃးၼိူဝ်ဝေးထီးၵဝ်ႇၶႃႈ။ ပွၵ်ႉ 10 ၸၢႆးၵလိင်ႇတႃႉလႄႈ ၼၢင်းသႅင်ဢွင်ႇၶႃႈ။ ပွၵ်ႉ 10 ၵလိင်ႇတႃႉ ၼၢင်းသႅင်ဢွင်ႇ။ မႃးၼိူဝ်ဝေးထီးၶႃႈ ၵလိင်ႇတႃႉ ၼၢင်းသႅင်ဢွင်ႇ။ ဢေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ တၢင်းႁူဝ်ထႅဝ်ၼႆႉ ပူၵ်းၵၼ်ၼင်ႈၵိၼ်ၼမ်ႉဢႃႈၶႃႈၼေႃႈ။ မၼ်းပဵၼ်ၼၵ်ႉၵႃးႁၢင်ယၢဝ်း။ လၢႆးၵႃႈတႄႇလပွၵ်ႉၵေႃႈ တႅၵ်ႇတၢင်ႇၵၼ်ၶႃႈၼေႃႈ။ လၢႆးၽႂ်လၢႆးမၼ်း ၽႂ်ၵေႃႈႁဵတ်းမိူၼ်ၵၼ်ၼႆၶႃႈၼေႃႈ။ ၵႂႃႇၸၢၵ်ႇၶဝ်ႈၽၵ်းတူလႆႈၵေႃႈ ငၢႆႈငၢႆႈၶႃႈၼေႃႈ။ ၽုင်ၶဝ်ႈၼဵဝ်ၼၵ်းဢိတ်းၶႃႈ။ ယိၼ်းၸူမ်းၶႃႈ ပီႈၼွင်ႉပွၵ်ႉသွင်ဢိူၺ်း။ ပီႈၼွင်ႉပွၵ်ႉၼိုင်ႈႁဝ်းၶႃႈ ၶေႃလဵၼ်းၸိူၼ်းၶဝ်ႈမႃးၶႃႈ။ ဢဝ်ၵွင်မွင်းသူၸဝ်ႈ မႃးတမ်းႁွႆးတီႈပိူၼ်ႈတမ်းၼၼ်ႉၼႆၶႃႈၼေႃႈ။ ပီႈၼွင်ႉပွၵ်ႉသွင် ပီႈၼွင်ႉပွၵ်ႉၼိုင်ႈႁဝ်းၶႃႈ ၶဝ်ႈမႃးၶႃႈ။ ပီႈၼွင်ႉပွၵ်ႉၼိုင်ႈ ယဝ်ႉၵႂႃႇၸိုင် တေပဵၼ်ပီႈ